မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 1 ၼႆႉၶႃႈၼေႃႈ။ မိူဝ်ႈဝႃးလူင်းၶၢဝ်ႇၽိတ်း လၢတ်ႈဝၼ်းထီႉၽိတ်းၼႆႉၶႃႈၼေႃႈ။ ဝၼ်းထီႉ 31 ၼၼ်ႉၵေႃႈ လၢတ်ႈပဵၼ်ဝၼ်းထီႉ 38 ၼႆႉၶႃႈၼေႃႈ။ ယွၼ်းၼွမ်း မိူဝ်ႈၼႆႉၵေႃႈ ဝၼ်းထီႉ 1 8 လိူၼ် ပီ 2025 ၼႆႉၶႃႈၼေႃႈ။ ၼႂ်းပီၼႆႉၵေႃႈ ၶဝ်ႈမႃးလိူၼ်ထီႉ 8 ယဝ်ႉၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇတီႈၼႂ်းၸႄႈဝဵင်းၵျွၵ်ႉမႄးၶဝ် မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၼႆႉၶႃႈၼေႃႈ။ ၶႃႈ ယဝ်ႉၵေႃႈ တီႈဢၼ်ၼႂ်းၸႄႈဝဵင်းၵျွၵ်ႉမႄးၶႃႈ ဢၼ်သိုၵ်းမၢၼ်ႈဢဝ်မၢၵ်ႇပွႆႇလမ်းလိုပ်ႈ ဢၼ်သိုၵ်းမၢၼ်ႈလမ်းလိုပ်ႈဢဝ်မၢၵ်ႇပွႆႇပၼ်သိုၵ်းလွႆ ဢၼ်ဝႃႈၼၼ်ႉ ဢၼ်လူႉၵွႆလႄႈသုမ်းၼၼ်ႉၼႆႉ ပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢမ်ႇၸႂ်ႈသိုၵ်းလွႆသုမ်း။ ၵွပ်ႈပိူဝ်ႈၼၼ်လႄႈ ၸႃႉဢၼ်ၵဵပ်းၶွၼ်ႇယွၼ်းၶဝ်ႈၵဵပ်းသိုၵ်း ၸႃႉၼႆႉ တီႈဢၼ်မီးတႆးယူႇ လႄႈ တီႈဢၼ်ပီႈၼွင်ႉတႆးႁဝ်းၶႃႈ ယူႇသဝ်းၵိၼ်သၢင်ႈၼၼ်ႉၼႆႉ ႁႂ်ႈႁႄႉၵင်ႈ တုၵ်းယွၼ်းႁႂ်ႈႁႄႉၵင်ႈပၼ် လွင်ႈဢၼ်သိုၵ်းမၢၼ်ႈ မႃးပွႆႇမၢၵ်ႇ ဢဝ်မၢၵ်ႇထိုမ်ႈသႂ်ႇၵူႈဝၼ်းၼၼ်ႉ ဢိတ်းၼိုင်ႈၸွင်ႇလႆႈၶႃႈၼႆ။ ၵမ်းၼႆႉ ပေႃးႁဝ်းၶႃႈ ၶိုၼ်းမႃးတူၺ်းၸွမ်းငဝ်းလၢႆး ၵမ်ႈပႃႈၼမ် ၼႂ်းၸုမ်းၶူဝ်းၶဵဝ် SSPP ၶဝ် တွပ်ႇၶိုၼ်းမႃးဝႃႈ မိူဝ်ႈပိူၼ်ႈၵဵပ်းသိုၵ်း သူဢမ်ႇၶႂ်ႈပၼ်၊ မိူဝ်ႈပိူၼ်ႈယွၼ်းၶွၼ်ႇ ပေႃးဢမ်ႇတဵၵ်းတဵင်ၵေႃႈ သူဢမ်ႇသႂ်ႇ။ ၵမ်းၼႆႉ ဢၼ်ပိူၼ်ႈဢမ်ႇသႂ်ႇၼၼ်ႉ ၸွင်ႇလႆႈသႂ်ႇၶႃႈ။ ဢၼ်တီႈယွၼ်းငိုၼ်းၼၼ်ႉ ပိူၼ်ႈဢမ်ႇပၼ် ၸွင်ႇသူသမ်ႉပွႆႇမၼ်းပူၼ်ႉၵႂႃႇလၢႆလၢႆၶႃႈ။ ဢၼ်ၼႆႉၶႃႈဢေႃႈ ၵဝ်ၶႃႈၶႂ်ႈႁူႉႁဵတ်းၵျႃႉ မိူၼ်ၸိူင်ႉၼင်ႇဢၼ်သူၸဝ်ႈလၢတ်ႈမႃးၸိူဝ်းၼႆႉ ၵူၼ်းၵမ်ၵွင်ႈ ႁႄႉလဵၼ်ႈၵၢၼ်မိူင်း လဵၼ်ႈၵၢၼ်သိုၵ်းၼႆႉ တေလႆႈတွပ်ႇပၼ်ၵူၼ်းမိူင်းၸိူင်ႉၼႆၶႃႈႁႃႉ။ တေလႆႈတွပ်ႇပၼ်ၶေႃႈထၢမ်ၵၢင်ၸႂ်ၵူၼ်းမိူင်းၸိူင်ႉၼႆၶႃႈႁႃႉၼႆ ၶႃႈႁဝ်းဢမ်ႇပွင်ႇၸႂ်လႄႈ ၶႃႈႁဝ်းၶိုၼ်းထၢမ်ၵႂႃႇၵူၺ်းၶႃႈၼေႃႈ။ ၵမ်းၼႆႉ ဢၼ်ပိူၼ်ႈသႂ်ႇသၢင်ႈပၼ်သူ လႄႈ ဢၼ်ပိူၼ်ႈပၼ်လုၵ်ႈလၢၼ်ပိူၼ်ႈၵႂႃႇႁဵတ်းသိုၵ်းသူ ဢမ်ႇမီးငိုၼ်းၵေႃႈ ၵႃႈလႆႈၸၢင်ႈၵႂႃႇႁဵတ်းသိုၵ်းသူ။ ၵမ်းၼႆႉ ပၢင်တိုၵ်းမၢၵ်ႇလူင်သိုၵ်းမၢၼ်ႈ မႃးပွႆႇသႂ်ႇၵူႈဝၼ်းၵူႈဝၼ်း ၵႂၼ်းၾႆးမူၼ်ႇမုၵ်ႉ လုၵ်ႉၵုမ်ႇၵႂႃႇၵူႈတီႈ ႁဵတ်းသင်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ တႃလပ်းတႃပႅတ်ႈႁေ ဢမ်ႇႁၼ်မူၼ်ႇမုၵ်ႉၸိူဝ်းၼၼ်ႉၶႃႈႁႃႉ။ ဢမ်ႇမိုၼ်းတႃလႄႈ ဢမ်ႇၸၢင်ႈႁႄႉၵင်ႈပၼ်ၵူၼ်းမိူင်းပွတ်းၼၼ်ႉၶႃႈႁႃႉ။ ထၢမ်ဝႃႈ မႂ်းပဵၼ်ၵူၼ်းၵျွၵ်ႉမႄးႁႃႉၼႆ ၵဝ်ၶႃႈဢမ်ႇၸႂ်ႈၵူၼ်းၵျွၵ်ႉမႄး။ ၵဝ်ၶႃႈပဵၼ်ၵူၼ်းမိူင်းတႆးၵေႃႉၼိုင်ႈ ဢၼ်ၶႂ်ႈလႆႈလွင်ႈမူၼ်ႉမႄးၵူၺ်းၶႃႈ။ ၸွမ်းၼင်ႇၵၢၼ်သိုၵ်းၵၢၼ်မိူင်းဢၼ်ဝႃႈၼႆႉ ၵဵပ်းဢဝ်လုၵ်ႈလၢၼ်ပိူၼ်ႈၵႂႃႇပႅၵ်ႇၵွင်ႈယဝ်ႉ ဢမ်ႇႁႄႉၵင်ႈပၼ်ပိူၼ်ႈၼႆႉ ဢမ်ႇႁႄႉၵင်ႈပၼ်ပေႃႈမႄႈပိူၼ်ႈၼႆႉ ဢမ်ႇဢၢႆၶိုၼ်းတူဝ်ၸဝ်ႈၵဝ်ႇၶႃႈႁႃႉ။ ဢမ်ႇဢၢႆၶိုၼ်းပႃႇတီႇတူဝ်ၸဝ်ႈၵဝ်ႇၶႃႈႁႃႉ။ ဢမ်ႇဢၢႆၶိုၼ်း ၵႂၢမ်းလၢတ်ႈတူဝ်ၸဝ်ႈၵဝ်ႇ ဢၼ်လၢတ်ႈဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈၼၼ်ႉၶႃႈႁႃႉၼႆ ၶႃႈႁဝ်းၵေႃႈၶႂ်ႈႁူႉၵျႃႉၶႃႈဢေႃႈ လွင်ႈၼႆႉ။ ၵွပ်ႈပိူဝ်ႈဝႃႈ ၵၢၼ်တႆးဝႃႈ ၵၢၼ်တႆးတႄႉ သမ်ႉဢမ်ႇႁဵတ်း သမ်ႉၵိၼ်ၶဝ်ႈတႆး ႁဵတ်းၵၢၼ်ပၼ်ပိူၼ်ႈၼႆႉ လႆႈဝႃႈႁဵတ်းၵၢၼ်ၸိူဝ်ႉၸၢတ်ႈယူႇၶႃႈႁႃႉ။ လႆႈဝႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈယူႇၶႃႈႁႃႉ။ ဢၼ်ၼႆႉၶႃႈၼႃႇ ပေႃးဝႃႈၵဝ်ၶႃႈထၢမ်ၵႂႃႇၸိူင်ႉၼၼ်ယဝ်ႉၼႆ သမ်ႉဝႃႈၵဝ်ၶႃႈပဵၼ်ၵူၼ်းၸပ်းၽၢၵ်ႇ ၵဝ်ၶႃႈယူႇမိူင်းပိူၼ်ႈႁေ လၢတ်ႈယူႇဢႅပ်ႇဢႅပ်ႇ မႂ်းဢမ်ႇလူင်းမႃးၼႂ်းပိုၼ်ႉတီႈလႃႇ။ ၵူၼ်းၼႂ်းပိုၼ်ႉတီႈၼၼ်ႉ မၼ်းၸႂ်ႈမီးတႃသွင်ႁူၺ်ႇ မိူၼ်ၸိူင်ႉၵဝ်ၶႃႈၵူၺ်း။ ၵူၼ်းၼႂ်းပိုၼ်ႉတီႈၼၼ်ႉ ၼိုင်ႈၵေႃႉမီးတႃသွင်ႁူၺ်ႇယဝ်ႉ။ ၵူၼ်းၼႂ်းပိုၼ်ႉတီႈၼၼ်ႉ မီးလၢႆမိုၼ်ႇ မီးလၢႆမိုၼ်ႇၵေႃႉၶႃႈ။ တႃၶဝ်တေၼမ်ႁေ ၵဝ်ၶႃႈၸၢႆးဝၼ်းၵွၼ်ႇဢေႃႈ။ ၵမ်းၼႆႉ လွင်ႈဢၼ်ၶဝ်တုၵ်းယွၼ်းမႃး ဝႃႈႁဵတ်းသင်လႄႈ တပ်ႉသိုၵ်းႁဝ်းၼႆႉ ဢမ်ႇႁႄႉၵင်ႈ ဢမ်ႇဝႆႉၵႃႈၶၼ်တႆးႁဝ်းၶႃႈလႃႇ၊ ပၼ်ပိူၼ်ႈမႃးလိုပ်ႈ မႃးလမ်း မႃးတိုၵ်း မႃးပွႆႇမၢၵ်ႇသႂ်ႇႁဝ်းယူႇႁဵတ်းၼႆတိၵ်းတိၵ်း။ ဢၼ်တီႈၼႂ်းၸႄႈဝဵင်းၵျွၵ်ႉမႄး သီႇပေႃႉ မိူင်းၵုတ်ႈၸိူဝ်းၼႆႉ ဢမ်ႇၸႂ်ႈသိုၵ်းလွႆပဵၼ်ၵေႃႉသုမ်း၊ ပဵၼ်ၵူၼ်းမိူင်းႁဝ်းၶႃႈၵေႃႉသုမ်းလၢႆလၢႆၶႃႈ။ ၸၢႆးဝၼ်း ႁဵတ်းသင်လႄႈ သိုၵ်းၶူဝ်းၶဵဝ် SSPP ၼႆႉ ပေႃးၵဵပ်းၶွၼ်ႇယွၼ်းငိုၼ်းၵဵပ်းသိုၵ်းၼႆႉ ႁႂ်ႈလႆႈၵူႈမဵဝ်းမဵဝ်း ၼင်ႇဢၼ်ၵၢင်ၸႂ်ၶဝ်ယွၼ်းမႃးၼၼ်ႉ ႁဵတ်းသင်လႄႈ ပိူၼ်ႈမႃးပွႆႇမၢၵ်ႇ ဢဝ်မၢၵ်ႇထိုမ်ႈသႂ်ႇႁဵတ်းၼႆ တႃၶဝ်ဢမ်ႇႁၼ်ၶႃႈႁႃႉ။ ဝႃႈလႃႈၵေႃႈ မၼ်းပဵၼ်ၸုမ်းဢၼ်ၶဝ်ယူႇပႃႈတႂ်ႈပိူၼ်ႈႁေ ၼင်ႇႁိုဝ်ၵူၼ်းမိူင်းႁဝ်းၶႃႈတေၵွတ်ႇၽၢၼ် ၼင်ႇႁိုဝ်ၵူၼ်းမိူင်းႁဝ်းၶႃႈတေဢမ်ႇမီးဢၼ်တေၵိၼ်ၼၼ်ႉ ၶဝ်ဝူၼ်ႉလႆႈၸိူင်ႉၼႆ ၶဝ်ဢမ်ႇတူၺ်းထိုင်ၶႃႈႁႃႉၼႆ။ ပေႃးပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ပွင်ႉၶၢင်းၸိူင်ႉၼႆ ၵဝ်ၶႃႈၵေႃႈပဵၼ်ၵူၼ်းမိူင်းၵေႃႉၼိုင်ႈ။ ၵဝ်ၶႃႈဢမ်ႇလႆႈယူႇၼႂ်းမိူင်းသေတႃႉ ၵူၺ်းၵႃႈ ၸႂ်ၵဝ်ၶႃႈၼၼ်ႉ မၼ်းတုၵ်ႉၶသေၵူၼ်းဢၼ်ယူႇၼႂ်းမိူင်းၶႃႈ။ ၽၢႆႇၶၢဝ်ႇၽၢႆႇငၢဝ်းသူၸဝ်ႈၵေႃႈ လၢတ်ႈလွင်ႈတႄႉ လၢတ်ႈလွင်ႈဢၼ်မၢၼ်ႇမႅၼ်ႈ တၢင်ႇၶၢဝ်ႇဢၼ်ၸွမ်းၸီးၵၢၼ်းတြႃးဢိတ်းၼိုင်ႈၶႃႈ။ ၵမ်ႉၵႂႃႇၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းတီႈၼၼ်ႈ ၵမ်ႉၵႂႃႇႁဵတ်းၵၢၼ်တႃႇတွႆႇ ၸႃႇတွႆႇထႅမ်ပေႃႈမႄႈပီႈၼွင်ႉၵူၼ်းမိူင်း ပွတ်းၼၼ်ႉပွတ်းၼႆႉဝႃႈ ဢဝ်ၸိုဝ်ႈသဵင်ၵူၺ်းၶႃႈလႄႈ။ ၵူၺ်းၵႃႈ လွင်ႈတႄႉၼၼ်ႉ ၸွင်ႇမီးသေတီႈၶႃႈ ဢမ်ႇမီး။ ဢၼ်ၼႆႉၶႃႈဢေႃႈ။ ၵွပ်ႈပိူဝ်ႈသင်လႄႈ ႁဝ်းသမ်ႉၵႂႃႇယူႇၸွမ်းပိူၼ်ႈ ၵိၼ်ၶဝ်ႈႁဝ်း ႁဵတ်းၵၢၼ်ပၼ်ပိူၼ်ႈလၢႆလၢႆၼၼ်ႉ ပိူၼ်ႈႁွင်ႉဢၢႆႈလႅတ်းၶႃႈႁႃႉ ပိူၼ်ႈႁွင်ႉဢၢႆႈငိူဝ်ႈ။ ပိူၼ်ႈႁွင်ႉဢၢႆႈလႅတ်းၶႃႈႁႃႉ ပိူၼ်ႈႁွင်ႉဢၢႆႈငိူဝ်ႈ ဢၼ်ၼႆႉၶႃႈဢေႃႈ။ ပေႃးဝႃႈႁဝ်းၶႃႈထၢမ်ၵႂႃႇ ႁဵတ်းၸိူင်ႉၼႆ သမ်ႉဝႃႈ မႂ်းပဵၼ်ၸႂ်ၶူဝ်းလၢႆး မႂ်းယူႇၽၢႆႇၶူဝ်းလၢႆး ႁဵတ်းသေၼႆႉ ၸုမ်းၶူဝ်းၶဵဝ်ႁဝ်းယူႇတိၵ်းတိၵ်းၼႆ။ ပေႃးဝႃႈသူၸဝ်ႈလၢတ်ႈဢၼ်မၢၼ်ႇမႅၼ်ႈ ႁဵတ်းၸွမ်းလွင်ႈသိုဝ်ႈၸႂ်ပိူၼ်ႈၼႆ ထွမ်ႇသဵင်ၵၢင်ၸႂ်ၵူၼ်းမိူင်းဢိတ်းၼိုင်ႈ ဢမ်ႇမီးၽႂ်လၢတ်ႈ ဢမ်ႇမီးၽႂ်လႃႇၶႃႈ။ ယွၼ်းၼွမ်းၶႃႈ ဢမ်ႇမီးၽႂ်ဝႃႈ ဢမ်ႇမီးၽႂ်လႃႇၶႃႈ။ ပေႃးဝႃႈသူပ်းမႃး သူပ်းလၢတ်ႈဢွၵ်ႇမႃးယဝ်ႉ ႁဵတ်းၸွမ်းၼင်ႇၵၢင်ၸႂ်သူပ်းၵႂၢမ်းလၢတ်ႈၼၼ်ႉတႄႉ မၼ်းမီးၽႂ်ပွင်ႉၶၢင်းၶႃႈ မၼ်းမီးၽႂ်လႃႇၶႃႈ ၼႃႈ။ ဢၼ်တီႈပိူၼ်ႈပွင်ႉၶၢင်း ဢၼ်တီႈပိူၼ်ႈလႃႇယူႇၼႆႉၼႆႉ မၼ်းပဵၼ်သင်လႃႇ။ ၵွပ်ႈပိူဝ်ႈသူဢမ်ႇႁဵတ်းၸွမ်းၼင်ႇၵႂၢမ်းလၢတ်ႈၶႃႈလူး။ ဢၼ်သူႁဵတ်းၼၼ်ႉ သမ်ႉပဵၼ်ပေႃႈမႄႈပီႈၼွင်ႉၵူၼ်းမိူင်း ႁၢႆႉတေႃႇၵူၼ်းမိူင်း ႁၢႆႉတေႃႇတပ်ႉသိုၵ်း RCSS ၵူၺ်း။ ပုၼ်ႈတႃႇၵၢၼ်ၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉ သူလၢတ်ႈလၢႆလၢႆၵူၺ်း ဢမ်ႇမီးသင်ႁဵတ်းၸွမ်းႁဵတ်းလွင်ႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ၸင်ႇလႆႈၶတ်းၸႂ်သေ ဢွၵ်ႇမႃးတုမ်ႉတွပ်ႇ ယွၼ်ႉပဵၼ်ၶေႃႈၵႂၢမ်းဢၼ်ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇႁတ်းလၢတ်ႈလႄႈ ၵဝ်ၶႃႈတေပဵၼ်တူဝ်တႅၼ်းသေ ဢွၵ်ႇမႃးလၢတ်ႈ။ ၵူၼ်းမိူင်းတႆးၵူႈၵေႃႉ ၵူၼ်းၸၢဝ်းၶိူဝ်းၼႂ်းမိူင်းတႆးၵူႈၵေႃႉ လႆႈတူၵ်းတၢင်းတုၵ်ႉၶယၢပ်ႇၽိုတ်ႇ လႆႈၵိၼ်းၸႂ်မႃးတႃႇသေႇ လႆႈယၢပ်ႇၽိုတ်ႇမႃးတႃႇသေႇ။ မိူဝ်ႈၵဝ်ၶႃႈယူႇႁိူၼ်း ၵွပ်ႈသင်လႄႈ ၵဝ်ၶႃႈလႆႈၽၢတ်ႇဝၢၼ်ႈယၢၼ်မိူင်းမႃးလႃႇ။ ၵွပ်ႈပိူဝ်ႈဝႃႈ လွင်ႈႁဵတ်းသၢင်ႈတပ်ႉသိုၵ်း လွင်ႈႁဵတ်းသၢင်ႈၵၢၼ်မိူင်း ၵဵပ်းသိုၵ်းဢမ်ႇႁဵတ်းၵၢၼ်တႃႇၸိူဝ်ႉၸၢတ်ႈ ၵဵပ်းသိုၵ်းဢဝ်ၵႂႃႇႁဵတ်းၶီႈၶႃႈ ၵူၼ်းၵႃႉယႃႈ လဝ်ႈပၢၼ်ႇ ၸႃႉၵႂႃႇၸိူဝ်းၼႆႉ တေႁဵတ်းႁႂ်ႈသင်မၼ်းၶႃႈ။ လီၵႂႃႇႁဝ်း ယူႇႁိူၼ်းႁဵတ်းၶီႈၶႃႈၸၢဝ်းၶိူဝ်း ႁဝ်းၽၢတ်ႇဝၢၼ်ႈယၢၼ်မိူင်း မႃးႁႃၵိၼ်လဵင်ႉတွင်ႉယူႇမိူင်းပိူၼ်ႈႁေ ဢမ်ႇလႆႈၵူဝ်သင်ၼၼ်ႉ ဢမ်ႇလီၶႃႈ။ ဢၼ်ၼႆႉၶႃႈၼႃႈ ၵႂၢမ်းလၢတ်ႈမၢင်ၶေႃႈၼႆႉ ပဵၼ်ၵႂၢမ်းၵူၼ်းလူင် ဢၼ်ဝႃႈၼႆႉ လီလႆႈမူၼ်ႉမႄးၶိုၼ်းတႄႉတႄႉၶႃႈ။ မိူၼ်ၸိူင်ႉၼင်ႇ ၼႂ်းမုၵ်ႉၸုမ်း SSPP ၶဝ် ဢဝ်တႅမ်ႈတၢင်ႇမႃးဝႃႈ ႁူဝ်ပဝ်ႈလူင်ပၢင်ႇၾႃႉ ၸိုဝ်ႈမၼ်းၵူၺ်းၶႃႈ ၸဝ်ႈလူင်ပၢင်ႇၾႃႉၼႆႉ ၵိုတ်းၸိုဝ်ႈၵူၺ်းၶႃႈ ၵိုတ်းၸိုဝ်ႈဢၼ်ၵူၼ်းတင်းၼမ် ၼပ်ႉယမ် ဢဝ်ၵုင်ႇမုၼ်ၵူၺ်း။ ၵူၺ်းၵႃႈ ႁဵတ်းသင်လႄႈ တိုၵ်ႉဢဝ် ဢသၢၵ်ႈသၢႆၸႂ်ၵူၼ်းဢၼ်ဢမ်ႇမီးယဝ်ႉၼႆႉ တိုၵ်ႉမႃးဢဝ်ၸိုဝ်ႈသဵင်မၼ်းဢၢင်ႈဝႆႉယူႇ။ ဢၼ်ၼႆႉၵေႃႈ ပိူဝ်ႈဝႃႈပဵၼ်တၢင်းလႅတ်းၼႂ်းမုၵ်ႉၸုမ်းႁဝ်းၶႃႈႁႃႉ၊ ဢမ်ႇၼၼ် ပဵၼ်တၢင်းငၢမ်ႉမႄႈၼႂ်းမုၵ်ႉၸုမ်းႁဝ်းၶႃႈႁႃႉ၊ ဢမ်ႇႁတ်းလၢတ်ႈလွင်ႈတႄႉၼႄၵူၼ်းမိူင်း ပၼ်ပိူၼ်ႈၺွပ်းၶူၼ်ႁူဝ်ႁဝ်း လေႃႇၵၼ်ယူႇဝၼ်းဝၼ်းၶိုၼ်းၶိုၼ်းၼႆႉ ဢမ်ႇပႆႇပဵင်းပေႃးၸႂ်ၶႃႈႁႃႉ၊ ဢမ်ႇပႆႇၵေႇၼႃႇၽၢၼ်ႉၸႂ်ၶႃႈ။ ၵူၼ်းမိူင်းတႆးပႆႇမွႆႈႁၢႆၵွပ်ႈတၢင်းငိူဝ်ႈႁဝ်းၶႃႈႁႃႉၼႆ ၶိုၼ်းဝူၼ်ႉတူၺ်းၶႃႈ။ လၢတ်ႈလွင်ႈသိုဝ်ႈသိုဝ်ႈ လၢတ်ႈလွင်ႈသိုဝ်ႈသိုဝ်ႈ ဢၼ်ၼႆႉတေလီၶႃႈဢေႃႈ။ ၽွၼ်းလီပုၼ်ႈတႃႇၵူၼ်းမိူင်းႁဝ်းၶႃႈ ၵူၼ်းမိူင်းတႆးႁဝ်းၶႃႈ။ ဢမ်ႇၸႂ်ႈဝႃႈၵဝ်ၶႃႈ ၶႂ်ႈယႃႉၼႂ်းၸိုဝ်ႈသဵင်သူၸဝ်ႈ ဢမ်ႇၸႂ်ႈၶႃႈ။ ၵေႃႉလႂ်လၢတ်ႈလီမႃး ၵဝ်ၶႃႈၵေႃႈလၢတ်ႈလီၵႂႃႇ၊ ၵေႃႉလႂ်တွပ်ႇလီမႃး ၶႃႈႁဝ်းၵေႃႈတွပ်ႇလီၵႂႃႇ။ ၵႂၢမ်းတေႃႇၵႂၢမ်း သူပ်းတေႃႇသူပ်းၼၼ်ႉ ၶႃႈႁဝ်းတိုၼ်းတေတွပ်ႇပၼ်သူၸဝ်ႈၵူႈလွင်ႈလွင်ႈၶႃႈ လွင်ႈၼႆႉၼႃႈ။ ၵဝ်ၶႃႈယိၼ်းၸဵပ်းၸႂ်ၼႃႇ ၵျွင်းတႆး ႁိူၼ်းတႆး ဝၢၼ်ႈတႆး မၢၼ်ႈဢဝ်မၢၵ်ႇပွႆႇၾႆးၽဝ် ၸုတ်ႇပႅတ်ႈ ၵူၺ်းၵႃႈ ၶႃႈႁဝ်းဢမ်ႇပႆႇလႆႈႁၼ် ၼႂ်းၽၢႆႇၶၢဝ်ႇ SSPP ဢိၼ်ႇၾူဝ်ႇ တႅမ်ႈတၢင်ႇလၢတ်ႈၼႄသေပွၵ်ႈ ၽၢႆႇတႆး တႅမ်ႈတၢင်ႇလၢတ်ႈၼႄၽၢႆႇမၢၼ်ႈ ၵမ်ႈပႃႈၼမ်။ ႁဵတ်းသင်လႄႈ ၼႂ်းဝၼ်းမိူဝ်ႈၼႆႉ ၶၢဝ်ႇၽၢႆႇတႆးၼၼ်ႉ မၼ်းဢမ်ႇလမ်ႇလွင်ႈ ၵူဝ်ၵူၼ်းမိူင်းတႆးလႆႈႁူႉၶၢဝ်ႇငၢဝ်းဢၼ်ပဵၼ်တႄႉမီးတႄႉလႄႈ ဢမ်ႇႁတ်းတၢင်ႇ ၵူဝ်သိုၵ်းမၢၼ်ႈၶဝ်ႁူႉ ၵူဝ်သိုၵ်းမၢၼ်ႈၶဝ်ၼႄဝႃႈ ပဵၼ်ၸႂ်သိုၵ်းၸၢဝ်းၶိူဝ်းႁႃႉၼႆ ၶႃႈႁဝ်းၵေႃႈၶႂ်ႈႁူႉထႅင်ႈၵဝ်ႇၶႃႈ လွင်ႈၼႆႉၵေႃႈ။ ၵွပ်ႈပိူဝ်ႈဝႃႈ ၵၢၼ်တီႈႁဝ်းၶႃႈႁဵတ်း ၵၢၼ်ႁဝ်းၶႃႈသၢင်ႈၼၼ်ႉ ႁဝ်းၵိၼ်ၶဝ်ႈၵူၼ်းမိူင်းၶႃႈလူး။ ႁဝ်းသမ်ႉၵႂႃႇႁဵတ်းၵၢၼ်ပၼ်တပ်ႉသိုၵ်းဢၼ်မိူၵ်ႈလိူင်ႈၼၼ်ႉၼႆ ၵိုင်ႇလီပဵၼ်ယဝ်ႉၶႃႈၼႄႇ သိုဝ်ႈၸႂ်ႈယဝ်ႉၶႃႈၼႄႇ။ ဢၼ်ၼႆႉၶႃႈဢေႃႈ ၵူၼ်းမိူင်းဢမ်ႇၶႂ်ႈထၢမ်ႁႃႉ၊ ၵူၼ်းမိူင်းၶႂ်ႈထၢမ်ဢေႃႈ။ ၵူၺ်းၵႃႈ ထၢမ်ယဝ်ႉလႆႈသင်လႃႇ၊ လႆႈၵၢၼ်တၢႆၼၼ်ႉၼႃႇၶႃႈၼႃႇ။ ၵူၼ်းႁဝ်းၽႂ်ၵေႃႈ ႁၵ်ႉၸႂ်ၶႃႈ ဢသၢၵ်ႈၼႆႉ။ ၵူၼ်းၵမ်ႈပႃႈၼမ် ဢၼ်ပိူၼ်ႈဝႃႈ ပေႃးမေႃယူႇၵေႃႈ ယူႇၵႂႃႇၶၢဝ်းယၢဝ်းဢိူဝ်ႈ၊ ပေႃးဢမ်ႇမေႃယူႇၵေႃႈ ပဵၼ်ဢသၢၵ်ႈပွတ်းဢိူဝ်ႈၼႆ ၵဝ်ၶႃႈယွမ်းပဵၼ်ၵူၼ်းဢသၢၵ်ႈပွတ်းၶႃႈ။ ယႃႇႁႂ်ႈလႆႈႁၼ်လွင်ႈၶေႃႈႁူၶေႃႈတႃ ဢၼ်သိုၵ်းႁဝ်းၶႃႈ ဢၼ်ဝႃႈၶိုၼ်ႈၸိုဝ်ႈဝႃႈ ပဵၼ်တပ်ႉသိုၵ်းတႆးႁဝ်းၶႃႈ ယွမ်းငိူဝ်ႈပၼ်ပိူၼ်ႈ ယူႇၼိူဝ်ၸိၵ်းႁူဝ်ႁူၺ်ႈ ၸီႉသင်ႇယူႇယွၵ်းယွၵ်းၼၼ်ႉ ၵဝ်ၶႃႈ ယွမ်းပဵၼ်ၵူၼ်းဢသၢၵ်ႈပွတ်းသေ တေလီၵႂႃႇၶႃႈ။ ယူႇၵႂႃႇဢသၢၵ်ႈယိုၼ်းယၢဝ်းတၢၼ်ႇႁိုဝ်ၵေႃႈ ပေႃးႁဝ်းလႆႈႁၼ် ဢၼ်တၢင်းႁဵတ်းလႄႈ ၼမ်ႉလၵ်းႁဝ်း ပေႃႇပျႃးၼႄပဵၼ်မႃးၼၼ်ႉၼႆ ယူႇၵႂႃႇၵေႃႈ ဢၢႆၵူၼ်းတင်းၼမ်ဝႆႉၶႃႈ။ ယႃႇပေဝႅၵ်ႇၵွင်ႈႁႂ်ႈႁႃၵိၼ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈလိုပ်ႈပိူၼ်ႈလမ်း ပိူၼ်ႈပွႆႇ ပိူၼ်ႈၽႃႈ ပိူၼ်ႈႁဵတ်းႁႂ်ႈႁဝ်းၶႃႈ ၽၢၼ်တီႈယူႇ ၽၢၼ်ႁိူၼ်း ၽၢၼ်ယေး ၽၢၼ်ဢုၵ်ႉၸႃႇပႅတ်ႈၸေး ၽၢၼ်တိူၵ်ႈၶၢႆလွၵ်းၼႃး ၽၢၼ်ၽႅၼ်ႇလိၼ်ၼၼ်ႉ ႁဵတ်းသင်ႁဝ်းၵေႃႈမီးၸိူဝ်ႉၶိူဝ်းမိူၼ်ပိူၼ်ႈ၊ ႁဝ်းၶႃႈၵေႃႈမီးတပ်ႉသိုၵ်းမိူၼ်ပိူၼ်ႈ၊ လုၵ်ႈလၢၼ်ႁဝ်းၶႃႈၵေႃႈဝႅၵ်ႇၵွင်ႈမိူၼ်ပိူၼ်ႈ၊ ႁဵတ်းသင်လႄႈႁဝ်းသမ်ႉလႆႈပၢႆႈ၊ ႁဵတ်းသင်လႄႈႁဝ်းသမ်ႉလႆႈၶၢႆႉ။ ပေႃးႁဝ်းၶၢႆႉ ပေႃးႁဝ်းပၢႆႈ ပိူၼ်ႈဢဝ်ၸိူဝ်ႉၶိူဝ်းပိူၼ်ႈမႃးပၵ်းၵႂႃႇ မႃးသဝ်းယူႇၵႂႃႇၼႆ ၵမ်းၼႆႉ ႁဝ်းသမ်ႉတေပဵၼ်ၵူၼ်းဢၼ်ၵွတ်ႇၽၢၼ်လႄႈ ဢမ်ႇမီးၽႅၼ်ႇလိၼ်တေယူႇယဝ်ႉၶႃႈဢေႃႈ ၼႂ်းဝၼ်းမိူဝ်ႈၼႆႉ။ ၸႃႉဢၼ်လၢတ်ႈဝႃႈ ႁဵတ်းၵၢၼ်ၸိူဝ်ႉၸၢတ်ႈၼၼ်ႉ မိုၼ်းတႃၵႂၢင်ႈၵႂၢင်ႈ ဢွၵ်းဢေႃ ယႃႇပေဢဝ်ယႃႈမႃႉသႂ်ႇၼမ်ႁႅင်းၼႃႇ ၵူဝ်ဢမ်ႇႁၼ်တီႈလႅင်းလႆႈၶႃႈဢေႃႈ ၼႃႇ ၵူဝ်ဢမ်ႇႁၼ်တီႈလႅင်းလႆႈၶႃႈ။ ၵၢၼ်ပဵၼ်ၵူၼ်းမႃးၼိုင်ႈၸၢတ်ႈ ဢၼ်ဝႃႈၼႆႉ မိူင်းပိူၼ်ႈသုမ်းၵႂႃႇပဵၼ်ပၢၵ်ႇပီ ပိူၼ်ႈတင်းလႆႈၶိုၼ်းၶဝ်။ ႁဝ်းၶႃႈၼႆႉ သုမ်းၶၢဝ်းတၢင်း 70 ပီပၢႆ ပႆႇထိုင် 100 ပီ။ ႁဵတ်းသင်လႄႈ ႁဝ်းၶႃႈဢမ်ႇဢၢၼ်းႁဵတ်းလီၼႆႉ၊ ႁဝ်းဢၢၼ်းႁဵတ်းၼႆသေ ဢၢၼ်းႁဵတ်းၶီႈၶႃႈပိူၼ်ႈၼႆႉ တၢႆၵႂႃႇၼႂ်းၶိူင်ႈႁၢင်ႈပုင်ၽၢင်ႁၢင်ႈသိုၵ်းၼႆႉ တၢႆၵႂႃႇယဝ်ႉ ႁဵတ်းၸၢင်ႈဢဝ်ၸွမ်ပိဝ် လိူင်ၶဵဝ်လႅင်ၼၼ်ႉ ႁူမ်ႇႁေဝႃႈ ပဵၼ်ၽူႈႁၵ်ႉၸိူဝ်ႉၸၢတ်ႈၼႆႉ ႁဵတ်းၼၼ်လွၵ်ႇတႃ ႁဵတ်းၼၼ်လွၵ်ႇတႃ ပေႃႈမႄႈပီႈၼွင်ႉၵူၼ်းမိူင်းၵႂႃႇ ႁဵတ်းၼၼ် ဝၼ်းပူၼ်ႉဝၼ်းၵႂႃႇ ႁဵတ်းၼၼ်ၵေႃႈယဝ်ႉၶႃႈၼႄႇ။ တၢႆမႃးလၢႆၸူဝ်ႈလၢႆၸၢတ်ႈ ၵူၼ်းႁဝ်းဢသၢၵ်ႈဢၼ်ၵႂႃႇႁဵတ်းသိုၵ်းၼႆႉၼႄႇ မၼ်းပႆႇတၢၼ်ႇသဵင်ႈ ဢၼ်လႆႈသဵင်ႈၵႂႃႇၼၼ်ႉ သဵင်ႈၵွပ်ႈသင်၊ သဵင်ႈၵွပ်ႈၵူၼ်းလူင်ဢမ်ႇမီးပၢႆးဝူၼ်ႉ၊ သဵင်ႈၵွပ်ႈၵူၼ်းလူင်ဢမ်ႇမီးဢွၵ်း၊ သဵင်ႈၵွပ်ႈၵူၼ်းလူင်ၸႂ်ႉဢႃႇၼႃႇမိူၵ်ႈ ၼိူဝ်လုၵ်ႈၼွင်ႉတပႄး ၸွင်ႇၸႂ်ႈၶႃႈ။ ပေႃးၵဝ်ၶႃႈမႃးလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၶဝ်။ ၵဝ်ၼႄးမႂ်း မႂ်းၼႄးၵဝ်၊ ၵူၺ်းၵႃႈ တွၼ်ႈတႃႇတူဝ်ၸဝ်ႈၵဝ်ႇႁဵတ်းၼၼ်ႉ ဝူၼ်ႉဝႃႈမၼ်းလီၵူႈလွင်ႈ။ ၵူၺ်းၵႃႈဝႃႈ ဢမ်ႇမီးသင်လီၶႃႈ။ ပေႃးႁဝ်းၶႃႈပဵၼ်ၵူၼ်းမိူင်း ယူႇတၢင်းၼွၵ်ႈတူၺ်း ၵဝ်ၼႄးမႂ်း မႂ်းၼႄးၵဝ် ၽွၼ်းလီမၼ်းတူၵ်းတီႈၽႂ်၊ ၽွၼ်းလီမၼ်းၵႂႃႇယူႇတီႈပိူၼ်ႈ၊ ၽွၼ်းလီမၼ်းၵႂႃႇယူႇတီႈပိူၼ်ႈ ၸွင်ႇၸႂ်ႈၶႃႈ။ ၵမ်းၼႆႉ ၽွၼ်းလီၵႂႃႇယူႇတီႈပိူၼ်ႈယဝ်ႉ ႁဵတ်းၸိူင်ႉႁိုဝ်လႃႇ။ ၵၢၼ်တီႈႁဝ်းလႆႈသမ်ႉလႆႈသင်၊ လႆႈသုမ်း လႆႈလူႉ လႆႈႁၢႆ လႆႈတၢႆၼၼ်ႉၶႃႈၼႃႇ။ မၼ်းထုၵ်ႇလီပဵၼ်ယဝ်ႉၶႃႈၼႄႇ။ ၶၢဝ်းတၢင်း 60 ပီပၢႆ ပေႃးမၼ်းၶိုၼ်ႈယႂ်ႇႁိူဝ်ႈႁိူင်းၵေႃႈ ၵူၼ်းမိူင်းတႆးႁဝ်းၶႃႈ ဢမ်ႇတေလႆႈတုၵ်ႉၶ ၽၢတ်ႇဝၢၼ်ႈယၢၼ်မိူင်းၸိူင်ႉၼႆ။ မၼ်းမီးၽႂ်ၶႃႈ ၶႂ်ႈၵႂႃႇယူႇမိူင်းပိူၼ်ႈ ၶႂ်ႈၵႂႃႇတင်ႈတိင်ႇတင်ႈထၢၼ်မိူင်းပိူၼ်ႈ ၶႂ်ႈၵႂႃႇလႆႈဝတ်းဝႆႈမၢတ်ႈပွင်တိၼ်မိူင်းပိူၼ်ႈ မၼ်းမီးၽႂ်ၶႃႈ။ ႁဝ်းၶႃႈၵေႃႈ မီးဝၢၼ်ႈမီးမိူင်း မီးၸွမ်ပိဝ် မီးလိၵ်ႈလၢႆးပၢႆးပေႇ။ လိၵ်ႈလၢႆးပၢႆးပေႇႁဝ်းၶႃႈ တမ်းပႆႇဝႆႉၵႃႈၶၼ် သမ်ႉႁၼ်ဝႃႈ လိၵ်ႈလၢႆးပၢႆးပေႇမၢၼ်ႈၼၼ်ႉ ႁဝ်းလူဝ်ႇလႆႈၸႂ်ႉၼႂ်းမိူင်းႁူမ်ႈတုမ်။ ၼႂ်းမိူင်းႁူမ်ႈတုမ်ဢၼ်ဝႃႈၼၼ်ႉ ႁဝ်းၶႂ်ႈယူႇၸူဝ်ႈၵႅပ်ႉၵေႃႈ ဢမ်ႇၸႂ်ႈႁႃႉ၊ မၢၼ်ႈလွၵ်ႇလႅၼ်ႁဝ်း ႁႂ်ႈႁဝ်းသုမ်းမိူင်းၵႂႃႇၸွမ်းၶဝ်ၵေႃႈ ဢမ်ႇၸႂ်ႈႁႃႉ။ ၵမ်းၼႆႉ ၽိူဝ်ႇလႆႈမႃး ႁဝ်းသမ်ႉပဵၼ်ၵေႃႉသုမ်းမိူင်းပၼ်မၢၼ်ႈမူတ်းမူတ်းၼၼ်ႉ ဢမ်ႇလီဢၢႆ ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇႁဝ်းၶႃႈႁႃႉၼႆ။ ပေႃးသူၸဝ်ႈတိုၵ်ႉၸုင်ၵႂၢႆးႁေ ပၼ်ၵူၼ်းလူင်သူ ၸၼ်ႁၢင်ၵႂၢႆး လႅၼ်ႈၸွမ်းၵူၼ်ႈၵႂၢႆးတႄႉတႄႉ တႃႇတေထိုင်ယိူင်းမၢႆလႆႈၼၼ်ႉ တၢႆၵႂႃႇထႅင်ႈ 1000 ပီ။ ၵိူတ်ႇဢွၵ်ႇမႃးၵေႃႈ တိုၼ်းမီးသင်လီလႆႈၶႃႈၼႃႇ။ တေလၢတ်ႈၼႄႁေလွင်ႈၼႆႉ ဢၼ်ၼႆႉၵေႃႈ ၶႃႈႁဝ်းဢၢင်ႈဢိင်မႃးတီႈၽူႈတႅမ်ႈတၢင်ႇၶၢဝ်ႇႁဝ်းၶႃႈၵေႃႉၼိုင်ႈၼႆၶႃႈၼေႃႈ။ ဢၼ်ၼႆႉတႄႉ ၶႃႈႁဝ်းၵေႃႈဢမ်ႇလႆႈႁူႉၸၵ်းၸိုဝ်ႈၽဵတ်ႉၶဝ် လႄႈ ၵမ်းလိုၼ်းသုတ်းမႃး သင်ဝႃႈမီးၸိုဝ်ႈၶဝ်ၼႆ ၶႃႈႁဝ်းတေလၢတ်ႈဢွၵ်ႇၶႃႈၼႃႇ။ ဢၼ်ၼႆႉတႄႉ ဢမ်ႇၸႂ်ႈၽူႈလၵ်ႉၶႃႈ။ ၵူၺ်းၵႃႈ ၵမ်ႈၽွင်ႈ ၽူႈတႅမ်ႈတၢင်ႇၶၢဝ်ႇၸိူဝ်းၼၼ်ႉတႄႉ ၵႂႃႇဢဝ်ၶၢဝ်ႇပိူၼ်ႈမႃးပိၼ်ႇတႅမ်ႈႁေတႄႉ ဢမ်ႇၸႂ်ႈၽူႈလၵ်ႉၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၽၢၵ်ႇဝႆႉဢိတ်းၶႃႈၼႃႇ။ လိၵ်ႈယိုၼ်ႈၸူးထိုင် ၸွမ်သိုၵ်းၶိူဝ်းတႆး ၵႅမ်ႁူဝ်ပဝ်ႈၼိုင်ႈ SSPP/SSA လႄႈ ၽူႈဢွၼ်ႁူဝ်ထိင်းသိမ်း လၵ်းမၢႆငဝ်ႈငုၼ်း SSPP/SSA ၸဝ်ႈႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈလႆႈငိၼ်းႁူႉမႃး လွင်ႈဢၼ် ၼႂ်းလုမ်းတႅပ်းတတ်းတြႃး တႅပ်းတတ်းတြႃး ငဝ်ႈငုၼ်း ဝၢၼ်ႈႁႆးႁဝ်းၶႃႈ ဢမ်ႇႁဵတ်းပၼ်လွင်ႈၽဵင်ႇပဵင်း တႃႇၵူၼ်းမိူင်းလႄႈ ၵူၼ်းသိုၵ်း ၼင်ႇဢၼ် ပိူင်ၵၢၼ်တပ်ႉ ပိူင်ၵၢၼ်ပႃႇတီႇ ပိူင်ၵၢၼ်ဢုပ်ႉပိူင်ႇ ပေႃႈႁႆႈမႄႈၼႃး ပေႃႈႁႆႈမႄႈၼႃး ၼင်ႇဢၼ်ၸဝ်ႈႁဝ်းၶဝ် ၶဵၼ်တႅမ်ႈဢွၵ်ႇမႃးၼၼ်ႉ ၼမ်ၼႃႇယဝ်ႉလႄႈ ၶႃႈပဵၼ်ၸႂ်ဢမ်ႇလီသေ တေတၢင်ႇၸႅင်ႈၼႄထိုင် ၸဝ်ႈႁဝ်းႁႂ်ႈႁူႉႁၼ်ငိၼ်းၶိုၼ်း။ ယွၼ်ႉပိူဝ်ႈဝႃႈ ၼႂ်းပိူင်ၵၢၼ်တပ်ႉ ပိူင်ၵၢၼ်တပ်ႉ တပ်ႉသိုၵ်းၸိုင်ႈတႆးႁဝ်း ၶၵ်ႉတွၼ်ႈၵၢၼ်ပၼ်တၢင်း ပၼ်တၢမ်ႇၵူၼ်း မီးတၢင်းၽိတ်းၼၵ်း တွၼ်ႈမၢႆ 5 ၼၼ်ႉ မီးဝႆႉဝႃႈ ၵူၼ်းသိုၵ်းၵေႃႉလႂ် ဢၼ်ဢဝ်ပိူၼ်ႈတၢႆ တေလႆႈပၼ်တၢမ်ႇတၢႆ ၼႆ ပၼ်တၢမ်ႇတၢႆ ၼႆၼၼ်ႉ မိူၼ်ၸိူင်ႉၼင်ႇ ၸၢႆးမုင်ႉၶိူဝ်း လုၵ်ႈၸၢႆးၸဝ်ႈၸၼ်ၶိူဝ်း ၽူႈၵွၼ်းတပ်ႉၸုမ်း 702 လႄႈ ဢႃႇတိ လုၵ်ႈၸဝ်ႈလဝ်ႈမႃး မိူင်းႁႃႉ ဢၼ်ဢဝ်တဝ်ႈပေႇ မုင်ႉၶိူဝ်း ဢၼ်ႁိမ်ၵၢၼ်ၵႃႉၶၢႆ ၶႃသွင်ၵေႃႉ ၸိုဝ်ႈႁွင်ႉ ၸၢႆးမူၼ်း တၢႆ လူၺ်ႈဢမ်ႇမီးလွင်ႈတၢင်းၽိတ်းသင်ၼၼ်ႉ သမ်ႉဢမ်ႇပၼ်တၢမ်ႇတၢႆၶႃႈလႃႇ။ လိူဝ်သေၼၼ်ႉ သမ်ႉလႆႈတူၵ်းၶွၵ်ႈ ဢဝ်ႁူဝ်လိူၼ်မၼ်းၵူၺ်း။ ၶဝ်ပေႃးမႃးဝၢၼ်ႈႁႆးလႆႈ လွတ်ႈလွတ်ႈလႅဝ်းလႅဝ်းယဝ်ႉ။ ၼႆႉပဵၼ်ယွၼ်ႉသင်၊ ယွၼ်ႉၶဝ်ပဵၼ်လုၵ်ႈၵူၼ်းမီးဢႃႇၼႃႇ ၶႃႈႁႃႉၸဝ်ႈ။ သမ်ႉထႅင်ႈ ၼႂ်းၶၵ်ႉတွၼ်ႈၵၢၼ်ပၼ်တၢမ်ႇ ၵူၼ်းမီးတၢင်းၽိတ်းၼၵ်း တွၼ်ႈၵၢၼ်ပၼ်တၢမ်ႇၵူၼ်းမီးတၢင်းၽိတ်းၼၵ်း ၶေႃႈမၢႆ 6 ၼၼ်ႉ မီးဝႆႉဝႃႈ ၵူၼ်းသိုၵ်းဢၼ်ၵႂႃႇၸူၼ်ၼၼ်ႉ ထတ်းသၢင်ၸွမ်းၼင်ႇတၢင်းၽိတ်းၼၵ်းမဝ်မီးသေ တေလႆႈပၼ်တၢမ်ႇၶွၵ်ႈ ဢမ်ႇၼၼ် တၢမ်ႇတၢႆ ၼႆၼၼ်ႉၵေႃႈ မိူၼ်ၸိူင်ႉၼင်ႇ ၸၢႆးလႃႉသူၺ်ႇ သၢႆလူမ်းၸဝ်ႈႁၢၼ်ၶမ်း ၸၢႆးလၢဝ် ၽူႈမၢႆၸႄႈဝဵင်းဝၢၼ်ႈၸိင်ႇၶဝ် ၵႂႃႇၸူၼ်သႅင်ၶမ်း မိူင်းသူႈၼၼ်ႉၵေႃႈ လႆႈၶမ်းပဵၼ်သၢမ်သီႇၶၼ် သၢမ်သီႇၶၼ် ဢမ်ႇပၼ်တၢမ်ႇတၢႆသင်သေဢမ်ႇၵႃး ၸုမ်းၸူၼ်ၶဝ် ပေႃးၵႂႃႇမႃးၼႂ်းဝၢၼ်ႈႁႆး ငၢႆႈငၢႆႈလူမ်လူမ်ယဝ်ႉ မိူဝ်ႈလဵဝ် ဢဝ်ၵႂႃႇတူၵ်းၶွၵ်ႈၵေႃႈ လၢႆလိူၼ်ဢွၼ်ႇၵူၺ်း တမ်ႉဢမ်ႇပၼ်တၢမ်ႇတၢႆ ၼႆၶႃႈလူး ပဵၼ်ယွၼ်ႉသင်ၶႃႈ ယွၼ်ႉသင်ၶႃႈလႃႇ။ ၼႂ်းၶၵ်ႉတွၼ်ႈၵၢၼ်ပၼ်တၢမ်ႇၵူၼ်းမီးတၢင်းၽိတ်းၼၵ်း ၶေႃႈမၢႆ 13 ၼၼ်ႉ မီးဝႆႉဝႃႈ ၵူၼ်းသိုၵ်းၵေႃႉဢၼ်ၵၼ်ႉၸၼ်ၼၢင်းယိင်းၼၼ်ႉ တေလႆႈပၼ်တၢမ်ႇတၢႆ ဢမ်ႇၼၼ် တၢမ်ႇၶွၵ်ႈၼႆၼၼ်ႉၵေႃႈ မိူၼ်ၸိူင်ႉ ၸၢႆးသၢၼ်းဢွင်ႇ ဝၢၼ်ႈသေႃႉ ၵၼ်ႉၸၼ်လုၵ်ႈဢွၼ်ႇၵျွင်း ဢႃႇသၢၵ်ႈ 13 ပီ တီႈဝၢၼ်ႈသေႃႉၼၼ်ႉၵေႃႈ တီႈဝၢၼ်ႈသေႃႉၼၼ်ႉၵေႃႈ ၵႂႃႇတူၵ်းၶွၵ်ႈဢဝ်လိူၼ်ပၢႆၵူၺ်း ပေႃးလႆႈမႃးယဝ်ႉ။ ၸၢႆးသၢၼ်းမၼ်း တၢင်းပၢႆႈဝႃႈထႅင်ႈ ၸၢႆးပီးမိူင်းၶိူဝ်း ၵေႃႉဢၼ်ၵႃႉလူတ်ႉၶိူင်ႈသေ ၵၼ်ႉၸၼ် လုၵ်ႈဢွၼ်ႇၼၼ်ႉၵေႃႈ တူၵ်း 2 လိူၼ်ၵူၺ်း လႆႈမိူဝ်းယူႇယဝ်ႉ လႆႈမိူဝ်းယူႇ လႆႈမိူဝ်းယဝ်ႉ ဝႃႈၼႆ။ ၼႆႉသမ်ႉ တႅပ်းတတ်းတြႃးၸိူင်ႉႁိုဝ်ၶႃႈလႃႇ။ ၼႂ်းၵမ်ႇၽႃႇလူင်ၼႆႉ ပေႃးၵၼ်ႉၸၼ်ၼၢင်းယိင်း ဢႃႇသၢၵ်ႈဢမ်ႇတဵမ် 18 ၸိုင် တိုၼ်းထိုင်တၢမ်ႇတၢႆ ၵမ်ႈၼမ်ယဝ်ႉ။ ၼႆႉသမ်ႉ ယေႃႇသေငိုၼ်းဢိတ်းဢွတ်းသေ ပွႆႇတိၵ်းတိၵ်း ႁဵတ်းသင်သမ်ႉ ယိပ်းၵမ်ပိူင် ဢၼ်ၽိတ်းၽူၼ် မိူင်းပိူၼ်ႈၶႃႈလႃႇ။ လွင်ႈဢၼ်ႁဵတ်း လူၼ်ႉပူၼ်ႉလိူဝ် ၼိူဝ်သၼ်လွႆ သုၼ်ႇလႆႈသုၼ်ႇပဵၼ် ၼၢင်းယိင်းဢွၼ်ႇ သုၼ်ႇလႆႈသုၼ်ႇပဵၼ် ၼၢင်းယိင်းဢွၼ်ႇ သႅၼ်းႁုၼ်ႈမႂ်ႇၼၼ်ႉ ပေႃးယေႃႇငိုၼ်းသေ ငိုၼ်းဢိုတ်းၵေႃႈ ယဝ်ႉယဝ်ႉၶႃႈႁႃႉ။ လုမ်းၼၢင်းယိင်းဝၢၼ်ႈႁႆးၵေႃႈ မီးတႃႇၵႄႈပၼ်ႁႃ တႃႇလုၵ်ႈၸဝ်ႈႁဝ်းၶဝ်ၵူၺ်းၶႃႈႁႃႉ။ မိူဝ်းၼႃႈၵေႃႈ တေသိုပ်ႇပဵၼ်ၵႂႃႇၸိူင်ႉၼႆၵူၺ်းယဝ်ႉၶႃႈႁႃႉ။ ၼင်ႇႁိုဝ်တႆးႁဝ်းတေပူၼ်ႉလွတ်ႈ ပၢၼ်ၸဝ်ႈဢႃႇၼႃႇမၢၼ်ႈၶဝ် ၶီႇၼဵၵ်းတဵၵ်းတဵင်တႆးႁဝ်းၼၼ်ႉ တႆးႁဝ်းၵူႈတီႈ တႆးႁဝ်းၵူႈတီႈ ၵၢၼ်ႉဢဝ်လုၵ်ႈၶဝ်ၸွႆႈႁၢပ်ႇထၢမ်းၵၢၼ်သိုၵ်း ၵၢၼ်ႉၸွႆႈၸဝ်ႈႁဝ်းၶဝ် တိုၵ်းၶဵၼ် ၽိူဝ်ႇဢၼ်ၸဝ်ႈႁဝ်းၶဝ်ႁႅင်းယႂ်ႇမႃး ပဵၼ်သင်သမ်ႉ ယဵၼ်းပဵၼ်ၵႂႃႇ သိုၵ်းမီးဢႃႇၼႃႇသေ ဢမ်ႇတူၺ်းထိုင်ၵူၼ်းမိူင်းၶိုၼ်း တဵၵ်းတဵင် တေႃႇပေႃႈမႄႈပီႈၼွင်ႉၵူၼ်းမိူင်း ယူဝ်းယူဝ်းသေ ႁဵတ်းၽိတ်းဢိတ်းဢွတ်းတႄႉ သူႁႅမ်တၢႆ ပေႃးပဵၼ်သၢႆငိူၼ်ႈၶိူဝ်းသူတႄႉ ယဝ်ႉလၢႆ။ ၶေႃႈၵႂၢမ်းဢၼ်သူၵႆႉၼႄပိူၼ်ႈဝႃႈ ပေႃးပဵၼ်တႆးႁဵတ်း ပေႃးပဵၼ်တႆးႁႅမ်တၢႆ ပေႃးပဵၼ်ၶႄႇယဝ်ႉလၢႆ ဢၼ်ဝႃႈၼၼ်ႉ ၼႂ်းမုၵ်ႉၸုမ်းသူၵေႃႈ မီးမႃးယဝ်ႉ။ ပေႃးပဵၼ်တႆးႁႅမ်တၢႆ ပေႃးပဵၼ်ဝႃႉယဝ်ႉလၢႆ ပေႃးပဵၼ်ၸဝ်ႈႁဝ်းယူႇလီလီ ယူႇလီယဝ်ႉၵေႃႈ ဝႆႉၼမ်ႉၼၵ်းသေ ထတ်းသၢင်မူၼ်ႉမႄး ပၼ်လီလီဢိတ်းၼိုင်ႈၶႃႈ ၸဝ်ႈၸွမ်သိုၵ်းႁဝ်း ဢွၼ်ႇၶိူဝ်းလႅင်း ၽူႈတႅမ်ႈတၢင်ႇ ဢွၼ်ႇၶိူဝ်းလႅင်းၼႆၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ၶေႃႈၵႂၢမ်းဢၼ်ၶိုၵ်ႉလိုၵ်ႉလမ်ႇလွင်ႈလူင်ၸိူဝ်းၼႆႉ ႁဵတ်းသင်လႄႈ ၼႂ်းမုၵ်ႉၸုမ်း SSPP ႁဝ်းၶႃႈ ဢမ်ႇဝႆႉၵႃႈၶၼ်တႄႉၶႃႈဢေႃႈ။ ဢမ်ႇတူၺ်းၸွမ်းငဝ်းလၢႆးပိူင်ပဵၼ်တႄႉၶႃႈဢေႃႈ။ ပေႃးပဵၼ်လုၵ်ႈၸဝ်ႈလုၵ်ႈၶုၼ်ၼႆ ပဵၼ်ၵူၼ်းမီးဢႃႇၼႃႇ ဝႆႉၼင်ႇၽၵ်းၵႃႇၵူၼ်းမိူင်း ပဵၼ်ၶီႈၶႃႈၶဝ်ၶဝ် ၼႂ်းဝၼ်းမိူဝ်ႈၼႆႉၼႃႇ။ ၽူႈတႅမ်ႈတၢင်ႇၶဝ်ၶႃႈၵေႃႈၼႆႉ ပဵၼ်ဢၼ်ၶိုၵ်ႉၶမ်ႇလမ်ႇလွင်ႈ ပုၼ်ႈတႃႇၸိူဝ်ႉၸၢတ်ႈႁဝ်းၶႃႈတႄႉတႄႉ။ ဢမ်ႇၸႂ်ႈပုၼ်ႈတႃႇတူဝ်မၼ်းလႆႈထူပ်းလွင်ႈတၢင်းယၢပ်ႇၽိုတ်ႇ ၵူၺ်းၵႃႈႁၼ်ထိုင်ဝႃႈ ၵူၼ်းဢၼ်လႆႈထူပ်းတၢင်းယၢပ်ႇၽိုတ်ႇလႄႈ တၢင်းၸဵပ်းတၢင်းၵိၼ်းၸႂ်ၼၼ်ႉ ပဵၼ်ၽၵ်းၵႃႇၵူၼ်းမိူင်း မိူၼ်ၸိူင်ႉၼင်ႇ ၽူႈတႅမ်ႈတၢင်ႇၶၢဝ်ႇႁဝ်းၶႃႈ ၸၢႆးဢွၼ်ႇၶိူဝ်းလႅင်းၼႆႉၶႃႈဢေႃႈ။ ယွၼ်းၼွမ်းၶႃႈၼေႃႈ သင်ဝႃႈလၢတ်ႈၽိတ်း။ ဢွၼ်ႇၶိူဝ်းလႅင်းၼႆၶႃႈ။ ယွၼ်းၼွမ်းၶႃႈၼေႃႈ ဢွၼ်ႇၶိူဝ်းလႅင်းၼႆႉ ပဵၼ်ၸိူင်ႉႁိုဝ်။ ဢၼ်ၼႆႉ ဢမ်ႇၸႂ်ႈၵူၼ်းသိုၵ်းၶႃႈၼႆႉ ၵူၺ်းၵႃႈ ပၢႆၵမ်တိုၵ်း ၼိူဝ်ၽဵတ်ႉပုၵ်ႉ ၼိူဝ်လၢႆးၸိူဝ်းၼႆႉ ပဵၼ်ၶေႃႈၵႂၢမ်းဢၼ်လီ ယုၵ်ႉယွင်ႈဢဝ်ၵုင်ႇမုၼ်တႄႉတႄႉၶႃႈ။ ၵူၺ်းၵႃႈ ၵမ်ႈၽွင်ႈ သမ်ႉသဵတ်ႈလၢႆၶၢဝ်ႇၶႃႈ သမ်ႉသဵတ်ႈလၢႆၶၢဝ်ႇဝႃႈ ပိူၼ်ႈတေဢဝ်မႃးတႅမ်ႈတၢင်ႇႁႂ်ႈႁႃၵိၼ်။ တႃႇဝႃႈတႅမ်ႈတၢင်ႇ ၵူၼ်းမိူင်းတႆးႁဝ်းၶႃႈၵူႈၵေႃႉ ၵူၼ်းထဝ်ႈၵူၼ်းၵႄႇ ဢၼ်ႁူႉလိၵ်ႈလၢႆးပၢႆပေႇၼၼ်ႉ ၵမ်ႈပႃႈဢေႇၵူၺ်းၶႃႈ။ ၵူၺ်းၵႃႈ ပေႃးသဵတ်ႈလၢႆၵေႃႈ လၢတ်ႈၵၼ်တႄႉ တေဢမ်ႇဢဝ်မႃးၽတ်းႁေႃးပဵၼ်ၶၢဝ်ႇ ႁႂ်ႈၵူၼ်းပေႃးလႆႈႁူႉတင်းၼမ်။ ယဝ်ႉၵေႃႈ ၸိုဝ်ႈသူၸဝ်ႈ ဢၼ်ၶႂ်ႈလိုဝ်းလင်ၼၼ်ႉၵေႃႈ လိုဝ်းလင်ၵႂႃႇၼႂ်းပၢႆၵမ်သူၸဝ်ႈ ဢမ်ႇပဵၼ်သင်။ ၶႃႈႁဝ်းၸၢႆးဝၼ်း ဢမ်ႇၸႂ်ႈၶႂ်ႈပဵၼ်ၵူၼ်းလၵ်ႉၵူၼ်းၸူၼ် လႆႈယွၼ်းဢၶႂၢင်ႉ ၵူၺ်းၵႃႈ ပၼ်ႁိုဝ်ဢမ်ႇပၼ် တၵ်ႉမႃးတၢင်းသုၼ်ႇတူဝ်ၵေႃႈလႆႈ။ ဢၼ်လႆႈဢၶႂၢင်ႉ ဢၼ်ၶႃႈႁဝ်းလႆႈသိုဝ်ႉဢဝ်ၵေႃႈမီးၶႃႈ ၶၢဝ်ႇၼႃႇ။ ဢမ်ႇဢူၼ်းပၼ်ငိုၼ်းၵေႃႈ ၶဝ်ဢမ်ႇပၼ်ၶၢဝ်ႇၵေႃႈမီးၶႃႈၼႃႇ။ ဢၼ်တီႈၶႃႈႁဝ်းသိုဝ်ႉမႃးၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းလႆႈမႃးဢဝ်ႁဵတ်းလွင်ႈပၢႆးမၢၵ်ႈမီးၵဝ်ၶႃႈ။ တႃႇတေႁႂ်ႈၵူၼ်းမိူင်းႁူႉႁၼ် ပၢႆၵမ်ဢၼ်သူၸဝ်ႈလႆႈတႅမ်ႈတၢင်ႇၵႂႃႇၸိူဝ်းၼၼ်ႉ ၵူၼ်းတင်းၼမ်ၵေႃႈ တိုၼ်းတေလႆႈႁူႉၸၵ်းၸိုဝ်ႈသူၸဝ်ႈၶႃႈ။ ၵူၺ်းၵႃႈ ၸိုဝ်ႈတႄႉသူၸဝ်ႈဝႃႈႁိုဝ် ၸိုဝ်ႈဢၼ်သူတႅမ်ႈတၢင်ႇၶၢဝ်ႇ ပဵၼ်ၸိုဝ်ႈလဵၼ်ႈႁိုဝ် ၶႃႈႁဝ်းဢမ်ႇႁူႉ။ ၵူၺ်းၵႃႈ ပေႃးဝႃႈၶႃႈႁဝ်းဢဝ်ၶၢဝ်ႇၽႂ်မႃးဢၢၼ်ႇ ၶႃႈႁဝ်းဢဝ်ၶၢဝ်ႇၽူႈတႅမ်ႈတၢင်ႇၶၢဝ်ႇၵေႃႉလႂ်မႃးဢၢၼ်ႇ ၸိုဝ်ႈၵေႃႉၼၼ်ႉ တိုၼ်းတေလၢတ်ႈပႃးဝႆႉတႃႇသေႇ ဢၼ်ၼႆႉၶႃႈၼႃႇ။ ၵမ်ႈၽွင်ႈတႄႉ ဢၼ်ဝႃႈ ဢမ်ႇလႆႈၵႂႃႇလၵ်ႉဢဝ်ၶၢဝ်ႇပိူၼ်ႈမႃး မၢင်ၵမ်းၵႂႃႇပဵၼ်ႇဢဝ်ၶၢဝ်ႇလွႆမႃး ၵမ်းၵႂႃႇပဵၼ်ႇဢဝ်ၶၢဝ်ႇထႆးမႃး သမ်ႉဝႃႈပဵၼ်ၵူၼ်းၵေႃႉဢၼ်ႁႃၶၢဝ်ႇၼႆၶႃႈဝႃႈၼၼ်။ ၶႃႈႁဝ်းပႆႇလီငိၼ်းဢၢႆၶႃႈ ႁူႉၼေႃႈ၊ လီငိၼ်းဢၢႆတႄႉၶႃႈ။ တူဝ်ၸဝ်ႈၵဝ်ႇၵေႃႈ ဢမ်ႇလႆႈလူင်းပိုၼ်ႉတီႈ ၵူၺ်းၵႃႈ ၵႂႃႇဢဝ်ၶၢဝ်ႇပိူၼ်ႈမႃးပဵၼ်ႇတႅမ်ႈဢဝ် ၸိူင်ႉၼၼ်ၸိူင်ႉၼႆ သမ်ႉဝႃႈပိူၼ်ႈၵႂႃႇလၵ်ႉဢဝ်ၶွင်ၶဝ်မႃး။ ၶႃႈႁဝ်းၵေႃႈ ငိၼ်းဢၢႆတႄႉၶႃႈၼႃႈ၊ ၶႃႈႁဝ်းၵေႃႈ ငိၼ်းဢၢႆတႄႉၶႃႈ။ ၵဝ်ၶႃႈႁၼ်ၶၢဝ်ႇမိူင်းပိူၼ်ႈ ဢၼ်လိုဝ်းလင်ၸိူဝ်းၼႆႉ ပိူၼ်ႈၵေႃႉၼၼ်ႉတႅမ်ႈတၢင်ႇ ပိူၼ်ႈၵေႃႈဢဝ်မႃးဢၢၼ်ႇ၊ ၵေႃႉၼႆႉဢဝ်လူင်းၼိူဝ်ၾဵတ်ႉပုၵ်ႉ ဢမ်ႇဝႃႈၵူၼ်းလူင်ၽူႈဢွၼ်ႁူဝ် ပိူၼ်ႈၵေႃႈဢဝ်မႃးဢွၵ်ႇၶၢဝ်ႇပၼ်၊ ၸိုဝ်ႈသဵင်ၶဝ်လႆႈဢွၵ်ႇ ၸိုဝ်ႈသဵင်ၶဝ်ပိူၼ်ႈလႆႈႁူႉၸၵ်း။ ဢၼ်ၼႆႉသမ်ႉဝႃႈ ပိူၼ်ႈဢမ်ႇဝႃႈၵႂႃႇလႄႈ လၵ်ႉဢဝ်ၶွင်ပိူၼ်ႈ ၵေႃႉၼၼ်ႉၵေႃႉၼႆႉမႃးတၢင်ႇ ႁဵတ်းလွၵ်းလၢႆးပၢႆးႁႃၵိၼ်ၼၼ်ႉၼႃႇ။ ၵဝ်ၶႃႈလီဢၢႆတႄႉၶႃႈ လွင်ႈၼႆႉ။ ပေႃးတူဝ်ၸဝ်ႈၵဝ်ႇၵႂႃႇဢဝ်ၶွင်ပိူၼ်ႈမႃး သမ်ႉဝႃႈပဵၼ်လွၵ်းလၢႆး ဢၼ်ၸွႆႈထႅမ်ၵူၼ်းမိူင်း ႁႂ်ႈပီႈၼွင်ႉၵူၼ်းမိူင်းၶဝ်ႁူႉႁၼ်ၶၢဝ်ႇလွင်ႈတႅတ်ႈတေႃး ဢၼ်ဝႃႈၼၼ်ႉ လီဢၢႆတႄႉၶႃႈ။ ၵူၺ်းၵႃႈ သွင်ႇဢၼ်ၼႆႉလႄႈ ၽူႈတႅမ်ႈတၢင်ႇၶၢဝ်ႇႁဝ်း ၶႃႈႁဝ်းတေဢမ်ႇဢဝ်ၸိုဝ်ႈၶဝ်ဢွၵ်ႇ။ သင်ဝႃႈၶဝ်တူဝ်ႉတွပ်ႇမႃးၸိူင်ႉႁိုဝ်ၼႆ ၶႃႈႁဝ်းတေဢဝ်တၢင်ႇပၼ်ၼိူဝ်ၽဵတ်ႉ ၼိူဝ်ဢွၼ်ႊလၢႆႊ ႁႂ်ႈပီႈၼွင်ႉၶဝ်လႆႈႁူႉလႆႈႁၼ်ၵႂႃႇ။ ၼင်ႇႁိုဝ်တေဢမ်ႇလႆႈၵႂႃႇၵမ်ႉထႅမ်ပၼ်ႁႅင်းၶဝ် လွင်ႈတၢင်းဢၼ်ဝႃႈ ပိူၼ်ႈၵႂႃႇလၵ်ႉဢဝ်ၶွင်ၶဝ်မႃးၼၼ်ႉၶႃႈၼေႃႈ။ ဢၼ်ၼႆႉၶႃႈၼႃႈ။ ဢၼ်ၼႆႉၵေႃႈ မိူဝ်ႈၼႂ်းဝၼ်းထီႉ 31 7 လိူၼ် ပီ 2025 တပ်ႉသိုၵ်းမၢၼ်ႈမိူၵ်ႈလိူင် ဢၼ်မႃးယူႇဝႆႉတီႈတၢင်းၼွင်ၶဵဝ်ၼၼ်ႉ ယိုဝ်းမၢၵ်ႇလူင် သႂ်ႇၼႂ်းဢိူင်ႇၼွင်ပိင်လူင် လၢႆလၢႆလုၵ်ႈ ၸႄႈဝဵင်းၵျွၵ်ႉမႄး ၼႂ်းပိုၼ်ႉတီႈဢၼ်တပ်ႉသိုၵ်းတႆး SSPP ႁဝ်းၵုမ်းၵမ်ဝႆႉၼၼ်ႉထႅင်ႈ ၼႆယဝ်ႉ။ ၶႃႈႁဝ်းႁႂ်ႈၵူၼ်းမိူင်းၸိူဝ်းဢၼ်ယူႇသဝ်းဝႆႉၼႂ်းပိုၼ်ႉတီႈၼၼ်ႉ လႆႈလွတ်ႈၽေးၵၼ် လႆႈဢွၼ်ၵၼ်ပၢႆႈၽေးသိုၵ်းထႅင်ႈယဝ်ႉ ယဝ်ႉၶႃႈဢေႃႈ။ ၼေႃႈ ၵူၼ်းမိူင်းတႆးႁဝ်းဢိူၺ်း လီငိၼ်းၶေႃးၶူမ်တႄႉတႄႉ။ တီႈၼွင်ပိင် ၵူၼ်းပၢႆႈၽေး မိူဝ်ႈၼႂ်းဝၼ်းထီႉ 31 တဵမ်ၵိဝ်ႇ တဵမ်သဵၼ်ႈတၢင်းၵႂႃႇမူတ်းယဝ်ႉ။ ပဵၼ်ဢၼ်ငိၼ်းၸႂ်လဵၵ်ႉၶေႃးၶူမ်လႄႈ ပၼ်ႁႅင်းၸႂ် ၽူႈထူပ်းၽေးႁဝ်းၶဝ် တႄႉတႄႉဝႃႈဝႃႈ။ ၼႂ်းဝၼ်းထီႉ 30 7 လိူၼ် ပီ 2025 ၼၼ်ႉၵေႃႈ သိုၵ်းမၢၼ်ႈဢဝ်မၢၵ်ႇလူင်ၵႂႃႇပွႆႇသႂ်ႇၼႂ်းၵျွင်းပုင်ၽႃယုင်ႇ တီႈၼွင်ပိင်လူင် မီးၵူၼ်းမၢတ်ႇၸဵပ်းလႄႈ ၵူၼ်းတၢႆ လႆႈႁူႉၼင်ႇၼႆ။ မိူင်းၵူၼ်းလူင်ၼႆႉ တေပဵၼ်ဝႆႉ တေပဵၼ်ၸိူင်ႉႁိုဝ်ၼႆ တေႃႇထိုင်မိူဝ်ႈလႂ်ၼေႃ။ သိုၵ်းတႆးမီးဝႆႉတႃႇႁဵတ်းသင်ၼေႃ။ ပေႃးပဵၼ်မၢၼ်ႈ ၸိုင်သူဢမ်ႇႁတ်းမၢင်ၼေႃ။ ၶဝ်ဢဝ်ၵူၼ်းမိူင်းတႆးတၢႆ ၵူႈဝၼ်း သူၶဝ်သမ်ႉၵုမ်ႇယူႇ ႁဵတ်းသင်ၼေႃ။ ၸုမ်းသိုၵ်းၸိူဝ်းၼႆႉ ပဵၼ်ၸုမ်းသိုၵ်းဢၼ်တီႈ ပဵၼ်ၸုမ်းသိုၵ်းဢၼ်ပႅတ်ႈလၢႆ ၵိၼ်ၶဝ်ႈပႂ်ႉဝၼ်းတၢႆ ၵိၼ်ၶဝ်ႈပႂ်ႉပိူၼ်ႈႁေႃႈၵူၼ်ႈၶဝ်ၶိုၼ်ႈၵႃးပေႃးတႅၵ်ႇဝႆႉၶႃႈ။ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ယႃႇပေၸႂ်ယႂ်ႇ ဢမ်ႇလူဝ်ႇလႆႈပိုင်ႈဢိင်သင်ၶဝ်။ ႁဝ်းၵၼ်ႈၸႂ်ႁေ မိူၼ်ၸိူင်ႉဝႃႈ ႁဝ်းဢွႆႇၶဝ်ႈ ဢၼ်ပႂ်ႉႁိူၼ်းႁဝ်း ပႂ်ႉႁဝ်ႇပၼ်ႁဝ်းၼၼ်ႉၵူၺ်းၶႃႈလႃႈ။ ၶဝ်ၸိူဝ်းၼႆႉ မီးလွင်ႈႁင်ၶႃႈၼႃႇ။ ၵမ်းလိုၼ်းသုတ်းမႃးၵေႃႈ တမ်ႇၼူတ်ႇ ပႂ်ႉၸွမ်းတၢင်းသေ ပႂ်ႉၵူတ်ႇထတ်း ၺွပ်းလူတ်ႉ ၺွပ်းၵႃး ဢၼ်တေႃႉတၢင်ႇယႃႈမဝ်းၵမ်မႃး တဵမ်ၵၼ်ႈလူတ်ႉ 8 လၢၼ်ႉမဵတ်ႉ 8 လၢၼ်ႉမဵတ်ႉ တီႈမိူင်းထႆး။ လုၵ်ႉတၢင်းၽၢၵ်ႈၼိူဝ်လူင်းမႃးတီႈမိူင်းသုၽၼ်းမူႇရီႇ ၽၢၵ်ႈၵၢင်ၶွင်မိူင်းထႆး။ ဢၼ်ၼႆႉၵေႃႈ ပဵၼ်လွင်ႈဢၼ်လီတႄႉတႄႉ။ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈသိုၵ်းတႆး RCSS ႁဝ်းၶႃႈ ၶႂ်ႈႁၵ်းၼႃႈႁိုဝ် ဢမ်ႇဝႃႈၶႂ်ႈႁဵတ်းႁႂ်ႈဝႃႉၶဝ်ႁူႉတူဝ် ပေႃးၼႆၸိုင် ၼႂ်းဝၼ်းမိူဝ်ႈၼႆႉ တၢင်းပၢင်သၢင်းၵေႃႈ တၢင်းမိူင်းပွၵ်ႉ ၵေႃႈထူပ်းၽေးယႂ်ႇၼမ်။ ၵူၺ်းၵႃႈ RCSS ၶဝ်သမ်ႉ ဢမ်ႇၶႂ်ႈႁဵတ်းၸိူင်ႉၼၼ်ၼႆ ပွႆႇလႆႈပဵၼ်ဢၼ်သလႅင်း